မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 24 မႂ်ႇသုင်ၼႂ်းဝၼ်းထီႉ 24 4 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈၼႄ လွင်ႈၵၢၼ်ဝၢၼ်ႈၵၢၼ်မိူင်း လႄႈ ၵၢၼ်သိုၵ်း ဢိတ်းၼိုင်ႈ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၶႃႈႁဝ်းတေဢမ်ႇတွၵ်ႇၸိုဝ်ႈမၼ်းၼႆႉ ဢမ်ႇၸႂ်ႈဝႃႈၵူဝ်ၶႃႈၼႃႇ၊ ဢမ်ႇၸႂ်ႈဝႃႈၵူဝ်လႄႈ ဢမ်ႇတွၵ်ႇၸိုဝ်ႈၶဝ်ၼႆၶႃႈ။ ၵူၺ်းၵႃႈ ဢၼ်ၶႃႈႁဝ်းဢမ်ႇၶႂ်ႈႁႂ်ႈမၼ်းပဵၼ်ၼၼ်ႉၼႆ ၶဝ်ထၢင်ႇထိူမ် ၶဝ်ထၢင်ႇထိူမ်ပိူၼ်ႈသေ တၢင်းမိူင်းႁဝ်းၼၼ်ႉၶႃႈၼေႃႈ။ တၢင်းမိူင်းႁဝ်း ဢၼ်ၶဝ်လၢတ်ႈ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇၶဝ်လၢတ်ႈဢွၵ်ႇမႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ၶႃႈႁဝ်းၵူဝ်လႄႈ ၶႃႈႁဝ်းတေလႆႈၵိုတ်းလိုဝ်ႈၼႆ ၶႃႈႁဝ်းဢမ်ႇၵူဝ်ၶႃႈ။ ၵူၺ်းၵႃႈ ၶႃႈႁဝ်းဢီးလူ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ဢၼ်ၶဝ်ဢမ်ႇႁူႉလွင်ႈႁူႉတၢင်း ဢၼ်ပဵၼ်တႄႉမီးတႄႉၼၼ်ႉလႄႈ ဢၼ်ၶဝ်မႃးသႄႉဝႃႈ ၼႄဝႃႈ ပီႈၼွင်ႉၸိူဝ်ႉၶိူဝ်း ဢၼ်ဝႃႈၼၼ်ႉ ၶႃႈႁဝ်းယိၼ်းဢီးလူ ၸွမ်းၵူၼ်းမိူင်းႁဝ်းၶႃႈလႄႈ ၵဝ်ၶႃႈတေလူတ်းယွၼ်ႇ လွင်ႈလၢတ်ႈၸိုဝ်ႈၶဝ်လႄႈ ဢၼ်ၼႆႉ ၵဝ်ၶႃႈတေဢမ်ႇၶႂ်ႈယိၼ်းၸိုဝ်ႈၶဝ်ထႅင်ႈသေပွၵ်ႈၼႆၶႃႈၼေႃႈ။ ၵဝ်ၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ၵဝ်ၶႃႈၵေႃႈ ယႂ်ႇမႃးပေႃးထဝ်ႈတၢၼ်ႇၼႆႉယဝ်ႉၼႆၶႃႈၼေႃႈ။ တေဝႃႈဢမ်ႇမီးတၢင်းႁူႉ ဢမ်ႇမီးတၢင်းၸဵၼ်းၸႃးၼႆၵေႃႈ ပိူၼ်ႈပေႃးႁွင်ႉႁဝ်းပူႇ ပိူၼ်ႈပေႃးႁွင်ႉႁဝ်းလုင်းယဝ်ႉၼႆ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈၾၢင်ႉသတိၵၼ်ၶႃႈ။ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄ တီႈဢၼ်မိူဝ်ႈဝႃး ဢၼ်ႁဝ်းၶႃႈလႆႈႁၼ်ၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈၶႃႈၼေႃႈ၊ ဝီႇတီႇဢူဝ်ႇဢၼ်ၼိုင်ႈ ဢၼ်တီႈမီးၸုမ်းၸူၼ်လူင်ၸုမ်းၼိုင်ႈၶႃႈၼေႃႈ။ ၸုမ်းၸူၼ်လူင်ၸုမ်းၼိုင်ႈ ဢၼ်တီႈၵႂႃႇႁႄႉၵူတ်ႇထတ်းဝႃႈ တီႉၺွပ်းလႆႈယႃႈမဝ်းၵမ် တီႈၼႂ်းၸႄႈဝဵင်းမိူင်းၵိုင် တီႈၼိုင်ႈ။ ဢၼ်ၼၼ်ႉတေပဵၼ်ပီႈၼွင်ႉၸၢဝ်းၶိူဝ်းလွႆၶႃႈ၊ ပီႈၼွင်ႉၸၢဝ်းၶိူဝ်းလွႆႁဝ်း။ ၵွပ်ႈသင်လႄႈၼႆ ၵူၼ်းမိူင်းတႆးႁဝ်းၶႃႈၼႆႉ ပေႃးဢမ်ႇမီးၵွင်ႈၼႆ တေလႆႈပဵၼ်ၶီႈၶႃႈပိူၼ်ႈၵႂႃႇတိၵ်းတိၵ်းၶႃႈႁႃႉၼႆ။ ပေႃးဝႃႈမီးၵွင်ႈၼႆ တေလႆႈပဵၼ်ၸဝ်ႈဢႃႇၼႃႇလူင် ပေႉၵိၼ်ၵူၼ်းမိူင်းႁႃႉၼႆ။ ဢၼ်ၼၼ်ႉတႄႉ ၶႃႈႁဝ်းတေဢမ်ႇလၢတ်ႈဝႃႈပဵၼ်သိုၵ်းၶႃႈၼႃႇ၊ ပဵၼ်ၸူၼ်ၶႃႈ။ ပဵၼ်ၸူၼ်ၸုမ်းလႂ် ဢၼ်ဝႃႈၼၼ်ႉၵေႃႈ ၶႃႈႁဝ်းၵေႃႈဢမ်ႇလၢတ်ႈၸိုဝ်ႈမၼ်း။ သင်ဝႃႈၽႂ်ပဵၼ်ၸူၼ်ၵေႃႈ ႁပ်ႉၵႂႃႇၶႃႈၼႃႇ လွင်ႈၼႆႉ ဢမ်ႇပဵၼ်သင်ၶႃႈ။ ၵမ်းၼႆႉ လွင်ႈဢၼ်တီႈလီဢၢႆၼႃႇဢလႃးၼၼ်ႉသမ်ႉ ပဵၼ်လုၵ်ႈဢွၼ်ႇမႄႈယိင်း။ ဢၼ်ၶႃႈႁဝ်းႁၼ် လုၵ်ႈဢွၼ်ႇမႄႈယိင်းဢွၼ်ႇသွင်ၵေႃႉ ဢၼ်တိုၵ်ႉမွၵ်ႈ ဢႃႇသၢၵ်ႈ 6 ၶူပ်ႇ၊ တႃႇၵေႃႉၼိုင်ႈတႄႉ တေလႆႈမွၵ်ႈ 8 ၶူပ်ႇ ႁိုဝ် 9 ၶူပ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢီႇၼွင်ႉဢၼ်ထုၵ်ႇဢဝ်ၸိူၵ်ႈၵွင်ႉၶေႃးၼၼ်ႉသမ်ႉ တေလႆႈမွၵ်ႈ 13 ႁိုဝ် 12 13 ၼႆၶႃႈၼႃႇ။ ဢၼ်ၼၼ်ႉ ၵဝ်ၶႃႈႁၼ်ယဝ်ႉၼႆ ၼမ်ႉတႃၼႆႉ မၼ်းလုၵ်ႉတီႈလႂ်မႃး ၶႃႈႁဝ်းဢမ်ႇႁူႉၶႃႈၼႃႇ၊ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈဝႃႈ ၵူၼ်းဢၼ်ၵေႃႉႁဵတ်းၼၼ်ႉတႄႉ ၵဝ်ၶႃႈဢမ်ႇႁူႉဝႃႈ မၼ်းၸႂ်သတ်းႁႃႉ ၸႂ်ၵူၼ်းၼႆ ၵဝ်ၶႃႈဢမ်ႇႁူႉ။ ၵွပ်ႈပိူဝ်ႈဝႃႈ တၢင်းမိူၵ်ႈတၢင်းပႅတ်ႉလၢႆ သင်ဝႃႈပဵၼ်ၵူၼ်းၼႂ်းတပ်ႉသိုၵ်းၼႆၵေႃႈ ပဵၼ်တပ်ႉသိုၵ်းလႂ်ၵေႃႈ တူၺ်းဢဝ်ႁေ သင်ႇသွၼ်ထတ်းသၢင်တူၺ်းဢိတ်းၼိုင်ႈ။ ၵွပ်ႈပိူဝ်ႈႁဵတ်းၸိူင်ႉၼႆလႄႈ ဢၼ်တီႈမၼ်းဢွၵ်ႇမႃးယူႇၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်းၶဝ်သႄႉၶႃႈ၊ မၼ်းပဵၼ်လွင်ႈတႄႉၵူႈလွင်ႈ လွင်ႈတႄႉၵူႈဢၼ်။ ဢမ်ႇဝႃႈယိပ်းၵွင်ႈၵမ်ၵွင်ႈသေ တႃႇတေႁဵတ်းၶုၼ်တေႃႇၵူၼ်းမိူင်းၵူၺ်းၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ ဢမ်ႇလီမီးယဝ်ႉၶႃႈယဝ်ႉၼေႃႈ၊ ဢမ်ႇလီမီးယဝ်ႉၶႃႈယဝ်ႉ။ ဢၼ်ပိူၼ်ႈဝႃႈ ၵူၼ်းလဵၼ်ႈၵၢၼ်မိူင်း ဢၼ်ဝႃႈၼႆႉ ၵူၼ်းလဵၼ်ႈၵၢၼ်မိူင်းၼႆႉ ပိူၼ်ႈႁဵတ်းၸိူင်ႉႁိုဝ်လဵၼ်ႈၶႃႈ ၵၢၼ်မိူင်း၊ တေလႆႈၶီႇၼဵၵ်းတဵၵ်းတဵင်ၵူၼ်းမိူင်းလႄႈ လဵၼ်ႈၵၢၼ်မိူင်းၶႃႈႁႃႉ၊ တေလႆႈၸွႆႈထႅမ်ၵူၼ်းမိူင်းလႄႈ ႁဵတ်းၵၢၼ်မိူင်းၶႃႈႁႃႉ။ ဢၼ်ၼႆႉၶႃႈ ၵမ်ႈၽွင်ႈဝႃႈ ပဵၼ်ၽႅၼ်ၵူၼ်းလဵၼ်ႈၵၢၼ်မိူင်းဢိူဝ်ႈၼႆ ၵဝ်ၶႃႈဝႃႈ ဢမ်ႇၸႂ်ႈၶႃႈ။ ၽႅၼ်ၵူၼ်းလဵၼ်ႈၵၢၼ်မိူင်းၸိူဝ်းၼႆႉ ပေႃးလဵၼ်ႈၵၢၼ်မိူင်းၼႆ ႁဝ်းလူဝ်ႇလဵၼ်ႈႁူဝ်ပိူၼ်ႈၶႃႈဢေႃႈ၊ ဢမ်ႇၸႂ်ႈလဵၼ်ႈႁူဝ်ၵူၼ်းမိူင်း။ ပေႃးဝႃႈႁဝ်းဢၢၼ်းလဵၼ်ႈႁူဝ်ၵူၼ်းမိူင်းၼႆ ဢၼ်ၼႆႉ ႁဝ်းဢမ်ႇလႆႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ႁဝ်းဢမ်ႇလႆႈၶဝ်ႈၶႂၢင်ႇတြႃးၵၢၼ်မိူင်းၶႃႈ။ ပေႃးႁဝ်းၶႃႈဝႃႈ ဢၢၼ်းႁဵတ်းၵၢၼ်မိူင်းဢိူဝ်ႈ ပဵၼ်ၵၢၼ်ၸိူဝ်ႉၸၢတ်ႈဢိူဝ်ႈၼႆ ႁဝ်းၶႃႈလၢတ်ႈသိုဝ်ႈသိုဝ်ႈ ၸုမ်းမိူၵ်ႈမႆႈ ဢၼ်လႆႈမႃးႁဵတ်းပူၼ်ႉပႅၼ်တေႃႇၵူၼ်းမိူင်းၼၼ်ႉၼႆ ႁဝ်းၶႃႈပဵၼ်သိုၵ်းၼိုင်ႈၸုမ်းၼႆႉ လူဝ်ႇလႆႈတူၺ်းထိုင်ၵႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ပေႃးဝႃႈလၢတ်ႈၸိုဝ်ႈတပ်ႉသိုၵ်း မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးလႄႈ RCSS ၼႆႉ မၼ်းပဵၼ်ၵူၼ်းသွင်ၵေႃႉၵူၺ်း ဢမ်ႇဢုပ်ႇၵၼ်လႆႈၼႆ။ ၵူၺ်းၵႃႈ ၵူၼ်းမိူင်းလႄႈ လုၵ်ႈသိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈၼၼ်ႉ ႁဵတ်းသင်လႄႈ လႆႈၶၢမ်ႇတၢင်း ၽူႈဢွၼ်ႁူဝ်ၵုမ်းၵမ်ၼၼ်ႉ ၶႂ်ႈယႃႉလႄႈ ႁဵတ်းႁႂ်ႈၵူၼ်းမိူင်းႁဝ်း တုၵ်ႉၶယူႇတိၵ်းတိၵ်းၼႆ။ ဢၼ်ၼႆႉ ပေႃးႁဝ်းၶႃႈလၢတ်ႈမႃး ပေႃးၼႆၸိုင် သူႁူႉၸွမ်းယူႇႁႃႉ လွင်ႈၵၢၼ်မိူင်းၼႆႉ။ ၵူၼ်းလဵၼ်ႈၵၢၼ်မိူင်းလႄႈ ၵူၼ်းႁဵတ်းၵၢၼ်မိူင်း မၼ်းမိူၼ်ၵၼ်ၶႃႈ။ ဢၼ်ၼႂ်းဝၼ်းမိူဝ်ႈၼႆႉ သူၸဝ်ႈဢမ်ႇလႆႈႁဵတ်းၵၢၼ်မိူင်း၊ သူၸဝ်ႈလဵၼ်ႈၵၢၼ်မိူင်းၶႃႈ။ ပေႃးၵဝ်ၶႃႈလၢတ်ႈဝႃႈ ႁဵတ်းၼၼ်ဢိူဝ်ႈ လွင်ႈမိူၵ်ႈၼႆႉ မၼ်းပဵၼ်ၸိူင်ႉၼႆဢိူဝ်ႈၼႆ သမ်ႉဝႃႈ မိူဝ်ႈၵဝ်ႇပီႈၼွင်ႉ ၵူၼ်းဝၢၼ်ႈၽၵ်းၵႃႇ ၵူၼ်းဝၢၼ်ႈၵူၼ်းမိူင်းဝႃႈ ၽႂ်ပဵၼ်ၵူၼ်းသူင်ႇၶၢဝ်ႇ ၽႂ်ပဵၼ်ပီႈၼွင်ႉၸိူဝ်ႉၶိူဝ်းဝႃႈ ၵႂႃႇထၢမ်ႁႃပေႃးၸွတ်ႇပေႃးၸေးၼၼ်ႉ မၼ်းၸႂ်ႈၵူၼ်းလဵၼ်ႈၵၢၼ်မိူင်းၶႃႈႁႃႉ ၵူၼ်းလႅၼ်ၵၢၼ်မိူင်းၶႃႈ။ ၵူၼ်းလဵၼ်ႈၵၢၼ်မိူင်းၶႃႈႁႃႉ ၵူၼ်းလႅၼ်ၵၢၼ်မိူင်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၶႃႈႁႃႉ ၵူၼ်းလႅၼ်ဢဝ်ၼႃႈတိုဝ်းၵၢၼ်ၸိူဝ်ႉၸၢတ်ႈၶႃႈ။ ပေႃးပဵၼ်ၵူၼ်းလူင်ၼိုင်ႈၵေႃႉၼႆႉ ဢမ်ႇၸႂ်ႈဝႃႈ တေလႆႈၸႂ်ႉဢႃႇၼႃႇမိူၵ်ႈ ႁႂ်ႈၵူၼ်းမိူင်းၼပ်ႉယမ်လႄႈ ၵူဝ်ႁႄလႄႈ ၵမ်ႉထႅမ်ၸႂ်ၶႃႈ။ ပေႃးတေဢၢၼ်းႁဵတ်းၵူၼ်းလူင်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ပေႃးဢၢၼ်းႁဵတ်းၵူၼ်းလူင်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ၼိုင်ႈ တေလႆႈၸွႆႈထႅမ်ၵူၼ်းမိူင်း၊ သွင် တေႁဵတ်းႁႂ်ႈၵူၼ်းမိူင်းယုမ်ႇယမ်၊ သၢမ် တေယႃႇလႆႈႁဵတ်းႁႂ်ႈၵူၼ်းမိူင်းၵူဝ်ႁႄလႄႈ ဢမ်ႇၶႂ်ႈၵမ်ႉထႅမ်ပၼ်ႁႅင်း။ ၼႂ်းသၢမ်ၶေႃႈၼႆႉ သူႁဵတ်းလႆႈၶေႃႈလႂ်ၵေႃႈလီၶႃႈၼႃႈ၊ သူႁဵတ်းလႆႈၵေႃႈလီ သူႁဵတ်းလႆႈၶေႃႈလႂ်ၵေႃႈလီ၊ သင်ႁဵတ်းလႆႈတင်းသၢမ်ၶေႃႈ ၶႅၼ်းလီၶႃႈ။ ၼႂ်းဝၼ်းမိူဝ်ႈၼႆႉ တႆးႁဝ်းၶႃႈ တုၵ်ႉၶမႃး ပီယၢဝ်းၶၢဝ်းႁိုင် ထိုင်မႃးပၢၼ်ၼႆႉ တမ်ႉပႆႇမီးလွင်ႈဢၼ်တႃႇတေၵိုတ်းတိုၵ်း တႃႇတေယွမ်းသိုၵ်း တႃႇတေယွမ်းမႃႇၼႃႉ တေႃႇၵူၼ်းမိူင်း။ ဢၼ်ပဵၼ်တပ်ႉသိုၵ်းတေႃႇတပ်ႉသိုၵ်းၼၼ်ႉ ၶႂ်ႈမၢင်ၵေႃႈမၢင်ၶႃႈ၊ ၶႂ်ႈတႅၼ်ႇၵေႃႈတႅၼ်ႇၶႃႈ၊ ၶႂ်ႈထုပ်ႉၵေႃႈထုပ်ႉၶႃႈ၊ ၶႂ်ႈယိုဝ်းၵေႃႈယိုဝ်းၶႃႈ။ ဢၼ်ၼႆႉ ၵဝ်ၶႃႈတေဢမ်ႇၵႂႃႇယုင်ႈၵဵဝ်ႇၵွမ်ႈ ၼႂ်းၵႄႈၵၢင်ၵၢၼ်သိုၵ်းၼႆႉ။ ၵူၺ်းၵႃႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈယူႇၼႆႉ ၵဝ်ၶႃႈဢီးလူၵူၼ်းမိူင်းၶဝ်၊ ၵဝ်ၶႃႈဢီးလူၵူၼ်းမိူင်း။ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇ ပီႈၼွင်ႉလွႆ သၢမ်ၵေႃႉႁႃႉ သီႇၵေႃႉ ၵဝ်ၶႃႈတူၺ်းသုတ်းဢမ်ႇလႆႈၵၼ်ၼႃႇ။ ၵွပ်ႈပိူဝ်ႈသင် ႁႂ်ႈၵဝ်ၶႃႈတူၺ်းသုတ်းဢမ်ႇလႆႈၼႆ ၼမ်ႉတႃၵဝ်ၶႃႈမၼ်းလႆဢွၵ်ႇမႃး။ ၵဝ်ၶႃႈပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈၼႆ ၸႂ်မႅတ်ႉတႃႇ ဢၼ်ဝႃႈ ၼႂ်းတြႃးပုတ်ႉထ သွၼ်ဝႆႉဝႃႈ ယႃႇပေမိူၵ်ႈလိူင်ႇတေႃႇပိူၼ်ႈလႄႈ ႁဝ်းၵေႃႈယႃႇပေလႆႈၵႂႃႇ သႄႉၼႄးပိူၼ်ႈ လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼႆႉ မၼ်းယူႇၼႂ်းႁူဝ်ၸႂ်တႃႇသေႇၶႃႈ။ ၵူၺ်းၵႃႈ လုၵ်ႈဢွၼ်ႇသွင်ၵေႃႉ ဢၼ်ဢသၢၵ်ႈမွၵ်ႈ 6 ၶူပ်ႇ ထိုင် 8 ၶူပ်ႇ 9 ၶူပ်ႇၼၼ်ႉၶႃႈၼႃႇ ဢမ်ႇၸႂ်ႈဝၢင်းၵူၺ် ဢၼ်ၶဝ်ပႃးႁေ သႂ်ႇဝႆႉမႆႉပႅၵ်ႇၼၼ်ႉ ႁမ်ႉပၢႆၵႂႃႇသွၵ်ႈ ၵႂႃႇၵူတ်ႇၵႂႃႇထတ်းတူၺ်းထႅင်ႈဝႃႈ ပဵၼ်ၵူၼ်းၵႃႉယႃႈဢိူဝ်ႈ။ ၵူၼ်းၵႃႉယႃႈ ဢၼ်တီႈဝႃႈ ၵႂႃႇသွၵ်ႈထူင်ဢီႇၼွင်ႉဢွၼ်ႇ ဢသၢၵ်ႈ 12 ထိုင် 14 ၼၼ်ႉ 12 ႁိုဝ် 13 14 ၼႆႉ ယူႇပရမၢၼ်းၼႆႉ ယူႇၵႃႈၼႆႉၵူၺ်း။ လုၵ်ႈဢွၼ်ႇယိင်းသၢဝ်ၵေႃႉၼၼ်ႉ ဢၼ်တီႈၶဝ်ၵႂႃႇဢဝ်မိုဝ်းၸူၵ်းၼၼ်ႉ ဢၼ်ၶဝ်ၼိပ်ႇဝႆႉတီႈၼႂ်းၼၼ်ႉၶႃႈၼႃႇ။ ၶႃႈႁဝ်းတေႁဵတ်းၼႄပုင်ႇၸႃႇမၼ်းၼေႃႈ။ ဢၼ်တီႈၶဝ်ၵႂႃႇၸူၵ်းဢဝ်ၵပဝ်ႇမၼ်းၼၼ်ႉ ၶဝ်ႁဵတ်းၼႆဝႆႉဢေႃႈၶႃႈၼႃႇ။ ၶဝ်ႁဵတ်းၼႆဝႆႉ မိုဝ်းၶၢင်ႈဢၼ်တီႈၶဝ်တေလူင်း တေၸူၵ်းၶဝ်ႈၵႂႃႇၼႂ်းထူင်ၼၼ်ႉၶႃႈၼႃႇ။ ၶဝ်ႁဵတ်းၼႆဝႆႉ မၼ်းၸူၵ်းၵႂႃႇယဝ်ႉ ၶိုၼ်းငုတ်ႉမိုဝ်းဢွၵ်ႇမႃးၵူၺ်း ပေႃးၺႃးယဝ်ႉ။ မၼ်းၵေႃႈၺႃးယူႇၵူၺ်းၶႃႈဢေႃႈ ၶွင်မၼ်းယူႇဝႆႉႁဵတ်းၼႆၶႃႈလႄႈၼႃႇ ၶွင်မၼ်းယူႇဝႆႉၼႂ်းမိုဝ်းႁဵတ်းၼႆၶႃႈလႄႈ။ လုၵ်ႈဢွၼ်ႇ မဵဝ်းလုၵ်ႈဢွၼ်ႇဢၼ်ဝႃႈၼႆႉ မၼ်းႁၼ်သိုၵ်းၵူၺ်းၵေႃႈ မၼ်းပေႃးၵူဝ်ယဝ်ႉ တူၵ်းၸႂ်ဢႃႈ ၵူဝ်ႁေဢႃႈ။ ဢၼ်ၼႆႉ ဢမ်ႇထုၵ်ႇလီလႆႈပဵၼ်သေဢိတ်းၶႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ။ ဢၼ်လဵၼ်ႈၵၢၼ်မိူင်းလႄႈ ဢၼ်လႅၼ်ၵၢၼ်မိူင်းၼၼ်ႉ လီပဵၼ်ႇၸႂ်လႅၵ်ႈလၢႆႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ မၼ်းတေႁဵတ်းႁႂ်ႈႁဝ်းႁႃးပီႈၼွင်ႉ ဢမ်ႇတူၺ်းၼႃႈၵၼ်လႆႈ။ မၼ်းတေႁဵတ်းႁႂ်ႈႁဝ်းႁႃးပီႈၼွင်ႉၼၼ်ႉ ၸင်းၵၼ်ၵႂႃႇထႅင်ႈ။ မၼ်းတေႁဵတ်းႁႂ်ႈႁဝ်းႁႃးပီႈၼွင်ႉ တေဢမ်ႇယုမ်ႇၸႂ် တေဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇၽႂ်ယဝ်ႉ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈယူႇၼႂ်းၵႄႈၵၢင်တပ်ႉသိုၵ်းလႂ်ၵေႃႈယဝ်ႉ ၽၢႆႇပုၼ်ႉမႃး ၽၢႆႇၼႆႉမႃး ၽၢႆႇၼၼ်ႉၵႂႃႇ ၽၢႆႇၼႆႉမႃး ၽၢႆႇၼႆႉမႃး ၽၢႆႇၼၼ်ႉၵႂႃႇ ႁဝ်းၶႃႈၼႆႉ ဢမ်ႇၸၢင်ႈယုၵ်ႉသဝ်ႁိူၼ်းၵႂႃႇၸွမ်း ဢၼ်သူတေၵႂႃႇၼၼ်ႉၼႆၶႃႈ။ ႁဝ်းၵူၼ်းမိူင်းၼၼ်ႉ ဢမ်ႇၸၢင်ႈယုၵ်ႉၵႂႃႇၶႃႈၼႃႇ။ ႁဝ်းၵူၼ်းမိူင်းၼၼ်ႉ ဢမ်ႇၸၢင်ႈယုၵ်ႉ။ မိူၼ်ၸိူင်ႉၼင်ႇ ၸုမ်းၼိုင်ႈမႃးယဝ်ႉ ၸုမ်းဢၼ်မႃးယဝ်ႉၼၼ်ႉ မႃးယူႇ 2-3 ဝၼ်းၼႆ တေၵႂႃႇၶိုၼ်း။ ႁဝ်းတေသွၼ်ထဝ်ႁိူၼ်းႁဝ်း ၵႂႃႇၸွမ်းၸုမ်းဢၼ်မႃးယူႇ 2-3 ဝၼ်းႁေ ၶိုၼ်းၵႂႃႇၼၼ်ႉ မၼ်းဢမ်ႇၸၢင်ႈၶႃႈ။ ယဝ်ႉ ၸုမ်းမႂ်ႇဢၼ်တေမႃးၼၼ်ႉ ၶဝ်တေမႃးပၵ်းယူႇတီႈႁိူၼ်းၽႂ်ႁိူၼ်းၼိုင်ႈ သင်ဝႃႈဢမ်ႇလႆႈထွၼ်သဝ်ႁိူၼ်းၵႂႃႇၸွမ်းၸုမ်းၼၼ်ႉၼႆ ၸုမ်းဢၼ် ၸႃႉပီႈၼွင်ႉၵူၼ်းမိူင်း ဢၼ်ၵိုတ်းဝႆႉယူႇတီႈႁိူၼ်းၼၼ်ႉ ၶဝ်ၵေႃႈတေဢမ်ႇလႆႈထွၼ်သဝ်ႁိူၼ်းၶဝ် ၶိုၼ်းထွႆဢွၵ်ႇၵႂႃႇၸွမ်းၸုမ်းဢၼ်မႃးမႂ်ႇၼၼ်ႉ မၼ်းဢမ်ႇၸၢင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇထိုင်ၵူၼ်းလူင်ႁဝ်းၶႃႈ ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ ဢၼ်သူႁွင်ႉတူဝ်သူၸဝ်ႈဝႃႈပဵၼ်ၸဝ်ႈယူႇၼၼ်ႉ တူၺ်းထိုင်ဢီးလူၵူၼ်းမိူင်းဢိတ်းၼိုင်ႈၶႃႈ။ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ဢမ်ႇဝႃႈၸၢဝ်းၶိူဝ်း ၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးၼၼ်ႉ ဢၼ်ႁဝ်းၶႃႈဢမ်ႇလီထုၵ်ႇပၼ်ယူႇၼႂ်းမိူင်းတႆးၼၼ်ႉ ပဵၼ်ၸၢဝ်းၶိူဝ်းမၢၼ်ႈၵူၺ်း။ ၼႃႇ ပဵၼ်ၸၢဝ်းၶိူဝ်းမၢၼ်ႈၵူၺ်း။ ပေႃးဝႃႈမိူၼ်ၸိူင်ႉၼင်ႇ ပီႈၼွင်ႉ လီႇသေႃး လႃးႁူႇ ဢီႇၵေႃႉ မူးသိူဝ်း ယၢင်းလမ် ယၢင်းလႅမ် တႆးလိုဝ်ႉ တႆးၶိုၼ် တႆးလွႆ တႆးတိင်ႇ တႆးလူင် တႆးမၢဝ်း ပီႈၼွင်ႉလွႆ ၸိူဝ်းၼႆႉၼႆႉ ႁဝ်းယူႇၵိုၵ်း ၼမ်ႉလိၼ်ႁိၼ်ၽႃလဵဝ်ၵၼ်မႃး။ သူၸဝ်ႈဝႅၵ်ႇၵွင်ႈႁေ တႃႇတေမႃးပေႉၵိၼ်လူလၢႆ ႁဵတ်းၸိူင်ႉၼၼ်ၸိူင်ႉၼႆယူႇၼၼ်ႉလႄႈ ၵဝ်ၶႃႈဝူၼ်ႉဝႃႈ ပၢႆးဝူၼ်ႉၵူၼ်းလူင် ၸိူဝ်းၼႆႉ ဢမ်ႇၶိုတ်းၵၢပ်ႈယဝ်ႉၶႃႈ။ ပေႃးႁဝ်းတေဝႃႈ ႁႃလွၵ်းလၢႆးပၢႆးမၢၵ်ႈမီးၼိူဝ်ၵူၼ်းမိူင်း မိပ်ႇငႅၼ်းၼိူဝ်ၵူၼ်းမိူင်းလႄႈ တေလႆႈငိုၼ်းမႃးၼၼ်ႉၼႆႉ လွင်ႈဢၼ်ၶဝ်ၺႃးလႄႈ လွင်ႈဢၼ်ၶဝ်တေႁႃငိုၼ်းမႃးသႂ်ႇထုတ်ႇဢဝ်တူဝ်ၶဝ်ၵႂႃႇၶိုၼ်းၼၼ်ႉၼႆႉ ၸွင်ႇယၢမ်ႈဝူၼ်ႉၶႃႈ။ ၸွင်ႇယၢမ်ႈဝူၼ်ႉၶႃႈ။ တႃႇတေလႆႈငိုၼ်းမႃး 5000၊ 10000၊ 15000၊ 15000၊ 20000 ၼႆႉ မၼ်းတုၵ်ႉၶယၢပ်ႇၽိုတ်ႇတၢၼ်ႇလႂ်။ ၵူၼ်းဢၼ်ႁႃၸဝ်ႉၵိၼ်ၶမ်ႈလႄႈ ဢၼ်ႁႃၶွင်ထိူၼ်ႇၶွင်ပႃႇဢွၼ်ႇမႃးၶၢႆဢိတ်းဢွတ်းႁေ သမ်ႉၵႂႃႇႁဵတ်းၸိူင်ႉၼႆႁင်းၵၼ်ၼၼ်ႉ ၶႃႈႁဝ်းဝူၼ်ႉဝႃႈ ပဵၼ်မုၵ်ႉၸုမ်းလႂ်ၵေႃႈ သင်ဝႃႈမၼ်းၵႂႃႇၵႆတၢၼ်ႇႁိုဝ်ၵေႃႈ လီဢၢႆ လီဢဝ်ပုင်းၶွင်သုပ်းႁူဝ် ဝႅၵ်ႇၵွင်ႈၶႃႈၼႃႇ ဝႅၵ်ႇၵွင်ႈၶႃႈ။ ႁမ်ႉႁဵတ်းၸၢင်ႈႁွင်ႉၵၼ်ၸဝ်ႈၸဝ်ႈႁေၼႆႉ ၵဝ်ၶႃႈဝႃႈပဵၼ်ၸဝ်ႈသင်ၶႃႈဢေႈ၊ ပဵၼ်ၸဝ်ႈသင်ၶႃႈ။ လွင်ႈတၢင်းၸိူဝ်းၼႆႉ မၼ်းတေမီးမႃးၼမ်ၼႃႇယဝ်ႉဢႃႈ။ ၸုမ်းလႂ်ႁဵတ်းၵေႃႈ ယွမ်းႁပ်ႉႁေ ၵႄႈၶႆပၼ်ဢိတ်းၶႃႈ။ ၵူၼ်းမိူင်းၼၼ်ႉ မၼ်းၸၢင်ႈၵႂႃႇယူႇတီႈလႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပၢႆႈၵေႃႈၵွတ်း ဢမ်ႇပၢႆႈၵေႃႈၵွတ်းယူႇယဝ်ႉ။ ပၢႆႈၵေႃႈၽၢၼ် ဢမ်ႇပၢႆႈၵေႃႈၽၢၼ်ယူႇယဝ်ႉ ၼႂ်းဝၼ်းမိူဝ်ႈၼႆႉ။ ပေႃးတေဢၢၼ်းႁဵတ်းၵိၼ်ၸူၼ်ၼႆ ၵႂႃႇႁႃၸူၼ်ဢဝ်ၵူၼ်းဢၼ်မၢၵ်ႈဢၼ်မီးၼၼ်ႉၶႃႈ၊ ယႃႇပေၵႂႃႇႁႃၸူၼ်ဢဝ်ၵူၼ်းၽၢၼ် ၵူၼ်းၵွတ်း ၵူၼ်းယွၼ်းၼၼ်ႉၶႃႈ။ ပေႃးဢၼ်တပ်ႉသိုၵ်းတေႃႇတပ်ႉသိုၵ်း ၶႂ်ႈမၢင်ၵၼ်ၸိူင်ႉႁိုဝ် ၶႂ်ႈတႅၼ်းၵၼ်ၸိူင်ႉႁိုဝ် ၶႂ်ႈၼၢၵ်ႈၵၼ်ၸိူင်ႉႁိုဝ်ၼႆ ယႃႇပေၸၼ်ဢဝ်ၵူၼ်းမိူင်းၼႆႉ ၵႂႃႇၵဵဝ်ႇၶွင်ႈၶႃႈ။ ၵမ်းဝႃႈ မႂ်းပဵၼ်ၸႂ်ၶူဝ်းၶဵဝ်ဢိူဝ်ႈ မႂ်းပဵၼ်ၸႂ်ၶူဝ်းလၢႆးဢိူဝ်ႈၼႆ ဢၼ်ၼႆႉ ယႃႇလႆႈလၢတ်ႈဢွၵ်ႇမႃးၶႃႈ။ လီဢၢႆ လႄႈ ၵူၼ်းတင်းၵမ်ႇၽႃႇၼႆႉ လႆႈယိၼ်းၵႂႃႇထိုင်လႂ်ၵေႃႈ ဢၢႆထိုင်ၼၼ်ႉၶႃႈဢေႃႈ ၼႃႇ။ ၵူၼ်းမိူင်းၼႆႉ မၼ်းၸၢင်ႈယူႇၽၢႆႇလႂ်လူး၊ မၼ်းၸၢင်ႈၵႂႃႇယူႇၸွမ်းၽင်ႇလႂ်လူး။ ၵွပ်ႈပိူဝ်ႈဝႃႈ ၼႂ်းဝၢၼ်ႈၼၼ်ႉ သူဢမ်ႇၶဝ်ႈမႃးၵေႃႈ လင်ႁိူၼ်းႁဝ်းၼႆႉ ပၵ်းယူႇၵႃႈၼၼ်ႉယဝ်ႉ။ သူဢွၵ်ႇဝၢၼ်ႈၵႂႃႇၵေႃႈ လင်ႁိူၼ်းႁဝ်းၼၼ်ႉ မၼ်းပၵ်းယူႇၵႃႈၼၼ်ႉယဝ်ႉ။ သူဢမ်ႇႁွတ်ႈ သူဢမ်ႇထိုင်သေပွၵ်ႈၵေႃႈ လင်ႁိူၼ်းႁဝ်းၶႃႈၼၼ်ႉ မၼ်းပၵ်းယူႇတီႈၼၼ်ႉယဝ်ႉ။ မၼ်းဢမ်ႇၸႂ်ႈလင်ႁိူၼ်းႁဝ်းၶႃႈ ၶၢႆႉၵႂႃႇၸူးတပ်ႉသိုၵ်းသူ မၼ်းဢမ်ႇၸႂ်ႈ။ ၵမ်းၼႆႉ တပ်ႉသိုၵ်းသူ ပဵၼ်ၵေႃႉဢၼ်ယၢႆႉမႃးလႄႈ မႃးႁဵတ်း မႃးႁႃယွၼ်းၵိၼ်ၶဝ်ႈၵူၼ်းမိူင်း မႃးႁႃတီႈပိုင်ႈတီႈ ဝႃႈပဵၼ်ၵူၼ်းမိူင်း ၸိူဝ်ႉၶိူဝ်းလဵဝ်ၵၼ်ၼႆႉ။ ပေႃးဝႃႈပဵၼ်တပ်ႉသိုၵ်း ဢၼ်ႁဵတ်းတႃႇၵႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၶဝ်ႈဝၢၼ်ႈမႃး ႁႂ်ႈၵူၼ်းပေႃးလႆႈဢဝ်ၼမ်ႉၵတ်းၼမ်ႉယဵၼ်ဢွၼ်တမ်းႁေ ၽိတ်းမွၵ်ႇ ႁႂ်ႈမႃးၵိၼ်ၶဝ်ႈႁိူၼ်းႁဝ်းၶႃႈဢိတ်းၼိုင်ႈၸိူင်ႉၼႆ ၸွင်ႇတေလီၶႃႈၼႆ။ ဢၼ်ၼႆႉ ပေႃးၶဝ်ႈဝၢၼ်ႈမႃးၵေႃႈ ၵူၼ်းမိူင်းၼႆႉ ပေႃးၶႂ်ႈပိၵ်ႉၽၵ်းတူႁူးႁိူၼ်းၼႆႉ ပေႃးဢမ်ႇၶႂ်ႈႁူႉၸၵ်းၵဝ်ၶႃႈသိုၵ်းၼႆႉ ၵွပ်ႈသင်ၵူဝ် ၵူဝ်လွင်ႈဢမ်ႇထုၵ်ႇမႅၼ်ႈ ၵူဝ်လွင်ႈဢမ်ႇသိုဝ်ႈသႂ် ၵူဝ်ဢႃႇၼႃႇမၢၵ်ႇၵွင်ႈၶႃႈ ၼႃႇ တေလၢတ်ႈၼႄႁေ။ ပေႃးဝႃႈၵူၼ်းဢွၵ်ႇၶၢဝ်ႇသမ်ႉဝႃႈ ပဵၼ်ၸႂ်ၵေႃႉၼၼ်ႉဢေႃႈ ပဵၼ်ၸႂ်ၸုမ်းၼၼ်ႉဢေႃႈ ပေႃးပိူၼ်ႈလၢတ်ႈလွင်ႈတႄႉ တွၵ်ႇဢဝ်ၸိုဝ်ႈဢဝ်သဵင်ၶဝ်ၼႆသမ်ႉ ၶႂ်ႈထၢင်ႇၽိတ်းၵူၼ်းမိူင်း ထၢင်ႇထိူမ်ၵေႃႉလႂ်ၵေႃႈ မတ်ႉၸွၵ်းၵေႃႉၼၼ်ႉ ပေႃႉထုပ်ႉတီႈၼၼ်ႈတီႈၼႆႈ ႁဵတ်းၼႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ႁဵတ်းၼႆတႄႉ ၵဝ်ၶႃႈႁၼ်ထိုင်ဝႃႈ သူၸဝ်ႈလီဢဝ်မၢၵ်ႇပွႆႇသႂ်ႇၼႂ်းဝၢၼ်ႈၼၼ်ႉ ႁႂ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်း ၼႂ်းဢိူင်ႇၼၼ်ႉ ဝၢၼ်ႈၼၼ်ႉ တၢႆမူတ်းမူတ်းႁေ မၼ်းၸင်ႇတေလီၶႃႈ မၼ်းၸင်ႇတေၸဵဝ်းၶျွၵ်ႉၸဵဝ်းယၢဝ်း ၸဵဝ်းၶေႇၶႄႇၶႃႈ။ ဢၼ်ၼႆႉ ၶႃႈပၼ်တၢင်းႁၼ်ထိုင်ၶႃႈၼႃႇ။ ဢမ်ႇလူဝ်ႇလႆႈမိပ်ႇငႅၼ်း ဢမ်ႇလူဝ်ႇလႆႈတဵၵ်းတဵင်ယဝ်ႉၶႃႈ။ မၢၵ်ႇသူၸဝ်ႈၵေႃႈမီး မၢၵ်ႇၵွင်ႈသူၸဝ်ႈၵေႃႈမီး။ သူၶႂ်ႈႁဵတ်းသင်တေႃႇၵူၼ်းမိူင်းၵေႃႈလႆႈၶႃႈ။ ၵူၼ်းမိူင်းမီးတၢင်းတႃႇတေတေႃႇသူႈသူလႆႈလူး။ ၵူၼ်းမိူင်းဢၼ်လႂ်တေႁဵတ်းလႆႈၵေႃႈ ပၢႆႈလွတ်ႈၵေႃႈလွတ်ႈ ပၢႆႈဢမ်ႇလွတ်ႈၵေႃႈတၢႆၵႃႈၼၼ်ႉၵူၺ်း။ ဢၼ်ၼႆႉ ပေႃးဝူၼ်ႉလႆႈၵေႃႈဝူၼ်ႉ ဢမ်ႇဝူၼ်ႉလႆႈၵေႃႈ ၶႃႈၵေႃႈဢမ်ႇၸၢင်ႈဝႃႈႁိုဝ်ၶႃႈ။ ဢၼ်လၢတ်ႈၵႂႃႇၸိူင်ႉၼႆ တိုၵ်ႉဝႃႈပဵၼ်ၵၢၼ်သႄႉၼႄယူႇၵေႃႈ သူပ်းသူၼၼ်ႉၵေႃႈ လီလႆႈဢဝ်ဢီႈသင်ယဵတ်ႈဝႆႉၶႃႈၼႃႇ။ ၵူၼ်းမိူင်းႁဝ်းၶႃႈ မၼ်းမီးသုၼ်ႇလႆႈသုၼ်ႇပဵၼ်ၵူႈၵေႃႉ။ မၼ်းမီးလွင်ႈထၢင်ႇႁၢင်ႈ တႃႇတေႁဵတ်း တႃႇတေလၢတ်ႈ ၵမ်ႈၽွင်ႈၵမ်ၵွင်ႈႁဵတ်းၵၢၼ် ၵမ်ႈၽွင်ႈမီးသူပ်းသေႁဵတ်းၵၢၼ် ၵမ်ႈၽွင်ႈမီးတၢင်းႁူႉသေႁဵတ်းၵၢၼ် ၵမ်ႈၽွင်ႈမီးငိုၼ်းသေႁဵတ်းၵၢၼ် ၼႃႇ။ ၵူၼ်းဢၼ်ဢွၵ်ႇၶၢဝ်ႇၼႆႉ ဢမ်ႇၸႂ်ႈဝႃႈပဵၼ်ၽူႈၶဵၼ်တပ်ႉသိုၵ်းႁဝ်းၶႃႈ။ ပေႃးဝူၼ်ႉတူၺ်းလီလီၼႆႉ ၵွပ်ႈသင်လႄႈ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈဝႃႈ လွင်ႈတပ်ႉသိုၵ်းပဵၼ်ၸိူင်ႉၼၼ်ၸိူင်ႉၼႆၼႆႉ တွင်းသူၸဝ်ႈယၢမ်ႈဝူၼ်ႉထိုင်ႁူဝ်ၸႂ်ၵူၼ်းမိူင်း တီႈဢၼ်ၶဝ်တုၵ်းယွၼ်းဝႃႈ သွင်ၸုမ်းႁႂ်ႈပဵၼ်ၸုမ်းလဵဝ် တင်းႁွင်ႇတင်းၸၢၼ်း ယႃႇႁႂ်ႈမီး ႁႂ်ႈပဵၼ်ၸုမ်းလဵဝ်ၵၼ်ၼႆ။ ဢၼ်ၼႆႉ သမ်ႉဢမ်ႇမီးဝႆႉၼႂ်းႁူဝ်ၸႂ်သေၽၢႆႇ ဢမ်ႇမီးဝႆႉၼႂ်းႁူဝ်ၸႂ်သေၵေႃႉ။ ဢၼ်ၼႆႉ ပေႃးၵူၼ်းမိူင်းဢွၵ်ႇမႃးလၢတ်ႈထၢမ်ဝႃႈ ပဵၼ်ၸႂ်ဢၢႆႈလၢႆးဢိူဝ်ႈ ပဵၼ်ၸႂ်ဢၢႆႈၶဵဝ်ဢိူဝ်ႈ ဢၼ်ၼႆႉယူႇၶၢင်ႈလဵဝ်ၼၼ်ႉ ၵဝ်ၶႃႈဝူၼ်ႉဝႃႈ ပေႃးသူၸဝ်ႈၶႂ်ႈၽဵဝ်ႈမူၺ်ႉတႆးတႄႉတႄႉၼႆႉ မၼ်းဢမ်ႇယၢပ်ႇၶႃႈ။ မၢၵ်ႇၵွင်ႈသူတေၼမ်ႁေ ႁူဝ်ၵူၼ်းမိူင်းတႆးယူႇၶႃႈ ဝူၼ်ႉတႄႉၼႃႇ။ မၢၵ်ႇၵွင်ႈသူတေၼမ်ႁေ ႁူဝ်ၵူၼ်းမိူင်းတႆးယူႇၶႃႈ။ ၵေႃႉလႂ်ဝၢၼ်ႈလႂ် ဢမ်ႇထုၵ်ႇၸႂ်ၵေႃႈ မၢၵ်ႇၵွင်ႈယုပ်ႈသႂ်ႇ ယုပ်ႈသႂ်ႇ မိူၼ်ၼင်ႇမၢၼ်ႈႁဵတ်းၼၼ်ႉၶႃႈၼႃႇ။ မၢၼ်ႈႁႆႈပၼ်ပီႈ သိုၵ်းလွႆ TNLA လႄႈ သိုၵ်းၶၢင်ၶဝ် သိုၵ်းယၢင်းၶဝ်ၸိူဝ်းၼႆႉ ၵေႃႈလႆႈႁၼ်ဝႃႈ ဢၼ်ၼႆႉၵေႃႈ ၶႃႈယုၵ်ႉယွင်ႈ ၼမ်ႉၸႂ်ပီႈၼွင်ႉယၢင်းၶဝ် မီးလၢႆၸုမ်း မီးလၢႆမူႇတႄႉတႄႉ။ ၵူၺ်းၵႃႈ ၶဝ်ၼႆႉ ဢမ်ႇဢဝ်ၵူၼ်းၸၢဝ်းၶိူဝ်းၶဝ်တၢႆလႄႈ ဢမ်ႇၵႂႃႇပိၵ်ႉသူပ်းပိၵ်ႉပၢၵ်ႇ ၵူၼ်းၸၢဝ်းၶိူဝ်းၶဝ် မိူၼ်ၸိူင်ႉၼင်ႇတႆးႁဝ်းၼႆႉၶႃႈၼႃႇ။ ၵဝ်ၶႃႈတေယုၵ်ႉယွင်ႈဢဝ်ၼမ်ႉၸႂ်ၶဝ်တႄႉတႄႉၶႃႈ။ မိူၼ်ၸိူင်ႉၼင်ႇၸုမ်းဢူၺ်းလီပွတ်းၸၢၼ်း ဢၼ်ၶဝ်ၶဝ်ႈႁူမ်ႈၸုမ်းယၢင်းလႅင်ၼၼ်ႉၵေႃႈ ပႃးတႆးၶႃႈၼၼ်ႉ ဢမ်ႇၸႂ်ႈဝႃႈဢမ်ႇပႃးတႆး။ ႁဵတ်းသင်လႄႈ ၸုမ်းၼႆႉၶဝ်ဢမ်ႇၶႂ်ႈၶဝ်ႈႁူမ်ႈၸွမ်းတႆးႁဝ်းၶႃႈလႃႇ။ ၼိုင်ႈ ဢၼ်သိုၵ်းယၢင်းၶဝ် မီးတႆးၼမ်ၼႃႇ။ ဢၼ်ပဵၼ်ၵူၼ်းလူင်ယၢမ်ႈယူႇတီႈၼိုင်ႈသေ ၶိုၼ်းမိူဝ်းယူႇပွတ်းလႃႈသဵဝ်ႈ လုၵ်ႉတီႈလႃႈသဵဝ်ႈ ၶိုၼ်းမႃးႁဵတ်းသိုၵ်းယၢင်း။ ဢၼ်ၼႆႉပဵၼ်တႆးႁဝ်းတႄႉတႄႉၵွၼ်ႇၶႃႈၼႆႉ ယၢမ်ႈပဵၼ်ၽူႈမီးၸၼ်ႉလူင်ၼႂ်းတပ်ႉသိုၵ်းတႆးႁဝ်းၶႃႈ ၸုမ်းၼိုင်ႈၶႃႈ။ ၵူၺ်းၵႃႈ ၶႃႈႁဝ်းတေဢမ်ႇလၢတ်ႈၸိုဝ်ႈမၼ်းဝႃႈ ပဵၼ်ၸုမ်းလႂ်။ ဢၼ်ၼႆႉၶႃႈၼႃႇ ပေႃးႁဝ်းၶႃႈမႃးတူၺ်းၸိူင်ႉၼၼ်ၼႆႉ ၶဝ်တိုၵ်းမၢၼ်ႈႁႃႉ ၶဝ်ၶႂ်ႈႁဵတ်းသင်။ ဢၼ်ၶဝ်ၼႆႉတိုၵ်းမၢၼ်ႈတႄႉတႄႉ ၵူၺ်းၵႃႈ ၶဝ်ၼင်ႇၵၼ်ၶိုၼ်း ဢမ်ႇတိုၵ်းၵၼ် ၶဝ်ဢုပ်ႇၵၼ်။ ပေႃးဢုပ်ႇၵၼ်ၵေႃႈ ၶဝ်ၸိူဝ်းၼႆႉ လႆႈၵႂႃႇၸုင်ၸၼ်ဢဝ်ၸုမ်းလႂ်ၶဝ်ႈမႃး မီးၸုမ်း PDF ၸုမ်းလဵဝ်ၵူၺ်း။ ဢၼ်ၼႆႉလႄႈ ၵဝ်ၶႃႈႁၼ်ထိုင်ဝႃႈ လီလႆႈယုၵ်ႉယွင်ႈ ၼႂ်းၸုမ်းပီႈၼွင်ႉယၢင်းၶဝ်တႄႉတႄႉ။ ပီႈၼွင်ႉဢၼ်တုၵ်ႉၶ ပီႈၼွင်ႉယၢင်း ဢၼ်ၽၵ်းၵႃႇၵူၼ်းမိူင်း ပီႈၼွင်ႉယၢင်းၶဝ်တုၵ်ႉၶၼၼ်ႉၼႆႉ တုၵ်ႉၶၵွပ်ႈပၢင်တိုၵ်း ဢၼ်လႆႈတိုၵ်းမၢၼ်ႈၼၼ်ႉၵူၺ်း ဢမ်ႇလႆႈတုၵ်ႉၶ ပၢႆႈသိုၵ်း ဢၼ်ပဵၼ်ၶိုၼ်ႈၸိုဝ်ႈဝႃႈ သိုၵ်းယၢင်းၶဝ်ၼၼ်ႉၼႆႉ ၶဝ်ဢမ်ႇလႆႈပၢႆႈၶႃႈ။ ၶဝ်လႆႈပၢႆႈပၢင်တိုၵ်းၼၼ်ႉၵူၺ်း။ သူတွင်ႈယၢမ်ႈၵႂႃႇလႄႇလဵပ်ႈတူၺ်း တီႈပၢင်ပၢႆႈၽေး တၢင်းႁိမ်းမႄႈႁွင်ႈသွၼ်ၸိူဝ်းၼႆႉၶႃႈၼႆႉ ၵႂႃႇထၢမ်ၶဝ်တူၺ်းၶႃႈလူး။ လွင်ႈတုၵ်ႉၶႁဝ်းၼႆႉ ပေႃးဝႃႈသိုၵ်းႁဝ်းတိုၵ်ႉမၢၼ်ႈယူႇတႄႉ လွင်ႈတုၵ်ႉၶၵႃႈၼႆႉၵူၺ်း ဢမ်ႇပွင်ႇသင်ၼႆ ဢမ်ႇပွင်ႇသင်ၼႆ။ ပေႃးလႆႈယိၼ်းၵႂၢမ်းၶေႃႈၼႆႉ တွင်းပီႈၼွင်ႉတႆးႁဝ်းၶႃႈ ယိၼ်းလီဢၢႆၶႃႈႁိုဝ်၊ ၸွင်ႇယိၼ်းလီဢၢႆတူဝ်ၸဝ်ႈၵဝ်ႇၶိုၼ်းၶႃႈႁိုဝ်။ ႁဵတ်းၵၢၼ်တႆး တၢႆတႃႇတႆး၊ ႁဵတ်းၵၢၼ်တႆး တၢႆယွၼ်ႉတႆး၊ လၢတ်ႈတႃႇတႆး တၢႆယွၼ်ႉတႆး။ ဢၼ်ၼႆႉ ၸွင်ႇလီဢၢႆပိူၼ်ႈၶႃႈႁႃႉ၊ ၸွင်ႇလီဢၢႆပိူၼ်ႈၶႃႈ။ ၵမ်းၼႆႉ ၵေႃႉဢၼ်မေႃသႄႉ ၵေႃႉဢၼ်မေႃၼႄး လၢတ်ႈလွင်ႈတႄႉဢမ်ႇပဵၼ်ၼၼ်ႉ သူၸဝ်ႈသမ်ႉ ၵဵပ်းလဵင်ႉၶဝ်မၼ်းဝႆႉယူႇတိၵ်းတိၵ်းၼၼ်ႉ ၵဝ်ၶႃႈၵေႃႈ ဢမ်ႇပွင်ႇၸႂ်တီႈၼႆႈၶႃႈ။ သမ်ႉဝႃႈ ဢၢႆႈၼၼ်ႉယူႇတီႈၼႆႈဢိူဝ်ႈ၊ ဢၢႆႈၼၼ်ႉယူႇတီႈၼႆႈဢိူဝ်ႈ။ ၵမ်းၼႆႉ ဢၼ်တီႈမၼ်းပွင်ႇမႃးၼၼ်ႉၵေႃႈ လႆႈဝႃႈ ယိၼ်းလီယိၼ်းၸူမ်း ၵွပ်ႈပိူဝ်ႈဝႃႈ ႁဝ်းတေလႆႈႁူႉဝႃႈ ၸုမ်းဢၼ်ႁဵတ်းလႄႈ ၸုမ်းဢၼ်မိူၵ်ႈတေႃႇၵူၼ်းမိူင်းႁဝ်းၼၼ်ႉ ပဵၼ်ၽႂ်ၼႆ ႁဝ်းတေလႆႈႁူႉၵႂႃႇ တႄႉတႄႉတေႃးတေႃးၼၼ်ႉၶႃႈၼႃႇၼႆ။ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈႁဵတ်းယူႇၼႆႉ ဢမ်ႇၸႂ်ႈဝႃႈ ၵၢၼ်တီႈႁဝ်းၶႃႈႁဵတ်းလႄႈ လၢတ်ႈယူႇၼႆႉ ဢမ်ႇၸႂ်ႈဝႃႈ မၼ်းပိူင်ႈ မၼ်းၽိတ်းႁႅင်းၼႃႇ။ ဢမ်ႇၸႂ်ႈၶႃႈလူး။ ပေႃးမေႃထွမ်ႇ ပေႃးထွမ်ႇယဝ်ႉ မူၼ်ႉမႄး လွင်ႈသႄႉၼႄးၼၼ်ႉၵေႃႈ မၼ်းတေၵိုတ်းၵႂႃႇႁင်းမၼ်းၵူၺ်း။ ၵမ်းၼႆႉ လွင်ႈသႄႉၼႄးၼၼ်ႉၵေႃႈ မၼ်းဢွၵ်ႇမႃးတီႈလႂ်လႃႇၼႆ မၼ်းၶိုၼ်းဢွၵ်ႇမႃးၸွမ်းလွင်ႈတၢင်းႁဵတ်း ဢႃႇၵျၢင်ႉဢမ်ႇလီ ၼႂ်းမုၵ်ႉၸုမ်းႁိုဝ် ဢမ်ႇၼၼ် ပဵၼ်ပုၼ်ႈသုၼ်ႇတူဝ် ၵေႃႉဢၼ်ဢွၼ်ႁူဝ်ထူဝ်းၼႃႈႁိုဝ်ၼႆ ဢၼ်ၼႆႉၼႃႇ။ ၵူၺ်းၵႃႈ ၵူၼ်းလူင်ႁဝ်းၶႃႈ ဢၼ်ဝႃႈပဵၼ်ၵူၼ်းလူင် ဢၼ်ပဵၼ်ၸဝ်ႈသိုၵ်းၸဝ်ႈသိူဝ်ၶဝ် လိုမ်းဝူၼ်ႉဝႃႈ ၵူၼ်းမိူင်းတႆးၼႆႉ ဢမ်ႇၸႂ်ႈၶီႈၶႃႈသိုၵ်းတႆးႁဝ်း။ ၵူၼ်းမိူင်းတႆးၼႆႉ ပေႃးဢမ်ႇမီးၵူၼ်းမိူင်းတႆး သိုၵ်းတႆးႁဝ်းၶႃႈ တေၵႂႃႇၵဵပ်းၶွၼ်ႇ ယွၼ်းၶဝ်ႈယွၼ်းငိုၼ်းတီႈၽႂ်။ ဢၼ်ၼႆႉၶႃႈဢေႃႈ လီလႆႈဝူၼ်ႉ၊ ဢၼ်ၼႆႉၶႃႈဢေႃႈ လီလႆႈၸဵၼ်းၸႃး။ ၵွပ်ႈပိူဝ်ႈသင်လႃႇၼႆ ၵူၼ်းလႅတ်းတႆးႁဝ်းၶႃႈၼႆႉ မၼ်းယူႇႁိုင်လႆႈၶႃႈ။ ၵွပ်ႈသင်လႄႈ ဢမ်ႇယူႇႁိုင်လႆႈလႃႇၼႆ ပေႃးမီးတၢင်းလႅတ်းဢိတ်းၵေႃႈ ၵူဝ်တၢင်းလႅတ်းၼၼ်ႉ ပူၼ်ႉတၢင်းလႅတ်းၶဝ်ဢေႃႈ ၵူဝ်ႁႃၵိၼ်ယၢပ်ႇ။ ဢၼ်ၼႆႉၶႃႈၼႃႇ ၵူၼ်းလူင်ၼႂ်းမုၵ်ႉၸုမ်းတႆးႁဝ်းၶႃႈ ၵူဝ်ဢၼ်ၼႆႉၵူၺ်း။ တႃႇဝႃႈ ပေႃးမီးၵူၼ်းလႅတ်းမႃး တႃႇဝႃႈ ၶဝ်တေၸၼ်ဢဝ်ၶဝ်ႈမႃး ႁႂ်ႈမၼ်းမီးၽွၼ်းလီ တႃႇၼႂ်းတပ်ႉၸုမ်းႁိုဝ် တႃႇတေၵႄႈလိတ်ႈပၼ်ႁႃႁိုဝ်ၼႆ ဢမ်ႇၸႂ်ႈၶႃႈ။ ပေႃးဝႃႈ တူၺ်းၼႃႈမၼ်းလႅတ်းလႅတ်းဢိတ်း တူၺ်းၼႃႈတၢင်းဝူၼ်ႉမၼ်း ၵတ်ႉၶႅၼ်ႇဢိတ်း ပေႃးၼႆ လူဝ်ႇလႆႈႁႃလွင်ႈတၢင်း တႃႇႁႅမ်တၢႆပႅတ်ႈဢႃႈ။ တႃႇတေလႆႈၽဵဝ်ႈပႅတ်ႈမူၺ်ႉ ၽဵဝ်ႈပႅတ်ႈၸိူဝ်ႉၶိူဝ်းမၼ်း ယႃႇႁႂ်ႈမၼ်းႁတ်းလၢတ်ႈၵႂၢမ်းၼၼ်ႉၵေႃႈ ဢၼ်ၼႆႉ ပၢႆးဝူၼ်ႉၵူၼ်းလူင်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ ၵဝ်ၶႃႈတေလၢတ်ႈၼႄ ယွၼ်ႉပိူဝ်ႈဝႃႈ ၶၢဝ်ႇမၢၼ်ႈပိူၼ်ႈလႆႈဢွၵ်ႇဝႆႉယၢပ်ႇယၢပ်ႇၶႃႈ ၼႂ်းဝၼ်းမိူဝ်ႈၼႆႉ ဢွၵ်ႇဝႆႉယၢပ်ႇယၢပ်ႇၶႃႈ။ ဢၼ်တီႈမၢၼ်ႈၶိုၼ်းၶဝ်ႈဝဵင်းလႃႈသဵဝ်ႈၼႆႉ ၵမ်းၼႆႉ ဢၼ်မၢၼ်ႈၶဝ်ႈဝဵင်းလႃႈသဵဝ်ႈၼႆႉ ႁဝ်းၶႃႈဢၼ်ပဵၼ်တႆးၼၼ်ႉ သမ်ႉမီးၽွၼ်းလီသင်လႃႇ။ ဢၼ်ယၢမ်ႈယူႇႁူမ်ႈႁွမ်းၸွမ်းၵၼ်ၼၼ်ႉၵေႃႈ တေမီးၽွၼ်းလီယူႇၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ဢမ်ႇၶႂ်ႈယူႇႁူမ်ႈမၢၼ်ႈၼၼ်ႉၵေႃႈ တေဢမ်ႇၵျိူၵ်ႈ။ ဢၼ်ယၢမ်ႈယူႇၸွမ်းမၢၼ်ႈမႃးလႄႈ ဢမ်ႇၶႂ်ႈၽၢတ်ႇမၢၼ်ႈၼၼ်ႉၵေႃႈ တေယိၼ်းၸူမ်းယိၼ်းသိူဝ်းယူႇ လွင်ႈၼႆႉၼႃႇ။ ဢၼ်ၼႆႉၵေႃႈ ဢၢင်ႈဢိင်မႃး ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢိတ်းၼိုင်ႈၶႃႈ။ တေမႃးၽတ်းၶေႃႈၼႄ ႁဝ်းၵေႃႈ တေမႃးသပ်းလႅင်းၼႄထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSA ၶွပ်ႈၶူပ်ႇတဵမ် 61 ပီ ပီ 1964 ထိုင်ပီ 2025 ၸုမ်းၶူဝ်းၶဵဝ် SSPP တေၸတ်းႁဵတ်းပၢင်ပွႆးဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး ၶွပ်ႈၶူပ်ႇ 60 ပီတဵမ် တီႈငဝ်ႈငုၼ်းဝၢၼ်ႈႁႆး ၼႂ်းဝၼ်းထီႉ 24 4 လိူၼ် ပီ 2025 ဝႃႈၼႆ။ ၵိုတ်းတိုၵ်းတေႃႇသိုၵ်းမၢၼ်ႈၵေႃႈ ၶၢဝ်းတၢင်းႁိုင် ပီ 1989 တေႃႇထိုင်ပီ 2025 ပီ 2568 ၼၼ်ႉယဝ်ႉ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၼႆႉ ၵူၼ်းမိူင်းတႆးမႃးမုင်ႈမွင်းၶႃႈ လွင်ႈၸိူဝ်းၼႆႉၶႃႈၼႃႇ။ ဢၼ်ၵူၼ်းမိူင်းတႆးလႄႈ ၸုမ်းသင်ႇၶႃႇၸဝ်ႈႁဝ်းၶဝ် မုင်ႈမွင်းၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး RCSS ႁႂ်ႈႁူမ်ႈႁွမ်းၸွမ်းၵၼ် တတ်းပႅတ်ႈ SSPP တတ်းပႅတ်ႈ RCSS ယဝ်ႉၵေႃႈ မႃးၸႂ်ႉႁူမ်ႈၵၼ်ၶိုၼ်း SSA။ ဢၼ်ၼႆႉ ငဝ်ႈၶၢမ်ႇပိုၼ်ႉ တေဢမ်ႇလႆႈတႅၵ်ႇယႅၵ်ႈ။ ငဝ်ႈၶၢမ်ႇပိုၼ်ႉ ဢဝ်သင်ႇၶႃႇလႄႈ ပေႃႈမႄႈၵူၼ်းမိူင်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ဢၼ်ၼႆႉ ၸွင်ႇတေႁဵတ်းလႆႈၶႃႈႁိုဝ်။ ဢၼ်ၼႆႉ ၸွင်ႇတေၸီႉၼႄသဵၼ်ႈတၢင်းၵူၼ်းမိူင်းလႆႈႁိုဝ်။ ဢၼ်ၼႆႉ ၸွင်ႇတေႁဵတ်းႁႂ်ႈၵူၼ်းမိူင်း ယုမ်ႉၶူဝ်လႄႈ ႁုၼ်ႉႁိူဝ်ႇပူၵ်းၸွမ်ပိဝ်တႆး ပၼ်ႁႅင်းတင်းသွင်ၽၢႆႇႁိုဝ်ၼႆ ဢၼ်ၼႆႉ ယူႇတီႈမုၵ်ႉၸုမ်းၽႂ်မၼ်းၵူၺ်းၶႃႈၼႆႉ။ ဢမ်ႇၵဵဝ်ႇၶွင်ႈၵၼ်သင်တင်းၵူၼ်းမိူင်း။ ၵမ်းၼႆႉ ဢၼ်ၵဵဝ်ႇၶွင်ႈၵၼ်တင်းၵူၼ်းမိူင်းၼႆႉသမ်ႉ ဢဝ်လွင်ႈမိူၵ်ႈမႆႈ မႃးၸႂ်ႉတေႃႇၵူၼ်းမိူင်း၊ ဢဝ်လွင်ႈတဵၵ်းတဵင်ၼၼ်ႉ မိပ်ႇငႅၼ်းၵူၼ်းမိူင်း ဝႃႈပဵၼ်ၸႂ်ၶူဝ်းလၢႆး ပဵၼ်ၸႂ်ၶူဝ်းၶဵဝ်။ ဢၼ်ၼႆႉ ယူႇၶိူဝ်းၶိူဝ်းယႂ်ႇယႂ်ႇ တႆးႁဝ်းဢမ်ႇမူၺ်ႉ တႆးႁဝ်းဢမ်ႇဝၢႆး တႆးႁဝ်းဢမ်ႇပၢႆႈ တႆးႁဝ်းဢမ်ႇပႅတ်ႈ တိုၵ်ႉႁႆႈလွၵ်းၼႃး တေၶၢမ်ႇလႆႈယူႇႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ ၶိုၼ်းဝူၼ်ႉတူၺ်း။ ပေႃးဝူၼ်ႉၵႂႃႇဝူၼ်ႉမႃးယဝ်ႉၼႆ လွင်ႈၸဵပ်းၸႂ်ၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၸဵပ်းၸႂ်ႁႅင်း။ ဢၼ်ၼႆႉၵေႃႈ တေဢၢင်ႈဢိင်မႃးၶၢဝ်ႇ ပီႈၼွင်ႉယၢင်းၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတႅမ်ႈဝႆႉၽင်ႇထႆးၼႆၶႃႈ။ ထႆးယႂ်ႇ သိူဝ်ႁႅင်ႇရၵ်ႉသၼ်ၼႆၶႃႈ။ တႅမ်ႈတၢင်ႇဝႆႉ လတ်းၵယႃးၼႆၶႃႈၼေႃႈ။ လတ်းၵယႃးၼႆၶႃႈ။ သိုၵ်းမၢၼ်ႈ ၺွပ်းဢဝ် ၵူၼ်းဝၢၼ်ႈၵူၼ်းမိူင်း ၵႂႃႇၽိုၵ်းၵၢၼ်သိုၵ်းယဝ်ႉ ၵႂႃႇၽိုၵ်းၵၢၼ်သိုၵ်းယဝ်ႉ ႁႂ်ႈပဵၼ်သိုၵ်းၵူၼ်းမိူင်း။ ၽိူဝ်ႇၽိုၵ်းၵၢၼ်သိုၵ်းယဝ်ႉ သိုၵ်းမၢၼ်ႈဢဝ်ဢွၵ်ႇ ၼႃႈသိုၵ်း တႃႇတေၶဝ်ႈပၢင်တိုၵ်း မိူင်းတႆးပွတ်းႁွင်ႇ မိူင်းတႆးပွတ်းႁွင်ႇ ထႅင်ႈ ဢၼ်ၼႆႉၵေႃႈ ထုၵ်ႇသိုၵ်းမၢၼ်ႈ မႃးပဵၼ်တႁၢၼ် ပဵၼ်သိုၵ်း ၺွပ်းမႃးပဵၼ်သိုၵ်း။ ၵေႃႈလႆႈပၢႆႈၶဝ်ႈမႃး လႆႈပၢႆႈၶဝ်ႈမႃး ႁူမ်ႈႁွမ်းၸွမ်း ၸွမ်းသိုၵ်း ပီႈၼွင်ႉယၢင်း ၸွမ်းသိုၵ်းပီႈၼွင်ႉယၢင်း လႆႈပၢႆႈၶဝ်ႈမႃးၽွမ်ႉ ၵွင်ႈ MA ၼိုင်ႈလဝ်း လႄႈ MA 2 သွင်လဝ်း လႄႈ လၢတ်ႈၵႂႃႇဝႃႈ တေမီးၵူၼ်းဝၢၼ်ႈ ထႅင်ႈတင်းၼမ် ၽိုၵ်း တီႈၽိုၵ်းၵၢၼ် တီႈၽိုၵ်းသွၼ်ၵၢၼ်ပႆႇယဝ်ႉၼၼ်ႉ တေပၢႆႈဢွၵ်ႇမႃးထႅင်ႈတင်းၼမ်ၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉပဵၼ်သိုၵ်း ဢၼ်မၢၼ်ႈၶဝ်ယွၼ်းသိုၵ်းမႂ်ႇလႄႈ လႆႈၵႂႃႇၶဝ်ႈႁူမ်ႈႁွမ်းၸွမ်း ပီႈၼွင်ႉသိုၵ်းယၢင်း တီႈၼိုင်ႈ ဢၼ်ၼႆႉၶႃႈၼႃႇ ၸွင်ႇလီယုၵ်ႉယွင်ႈၶဝ်ၶႃႈ။ ႁဵတ်းသင်လႃႇ တႆးႁဝ်းၵေႃႈမီး၊ ႁဵတ်းသင်တႆးတေႃႇတႆးႁဝ်းၶႃႈ ဢမ်ႇတိုၵ်းၵၼ်၊ ၵွပ်ႈပိူဝ်ႈတႆးတေႃႇတႆးႁဝ်းၶႃႈ တိုၵ်းၵၼ်ယိုဝ်းၵၼ်ၼႆလႃႇ ပိူၼ်ႈဢမ်ႇၶႂ်ႈၶဝ်ႈမႃးၽၢႆႇတၢင်းႁဝ်း။ ဢၼ်ပိူၼ်ႈတိုၵ်းမၢၼ်ႈ ဢၼ်ပိူၼ်ႈယိုဝ်းမၢၼ်ႈၼၼ်ႉ ပိူၼ်ႈလႅၼ်ႈၶဝ်ႈၵႂႃႇႁႃၵူၺ်းၶႃႈ။ တႆးႁဝ်းၶႃႈ လႆႈယူႇယဵၼ်ယဵၼ် ႁဵတ်းၶဵၼ်ၵၼ်ယူႇ ႁဵတ်းၼႆတိၵ်းတိၵ်းတႄႉ ၶႃႈဝူၼ်ႉဝႃႈ ၶႅမ်ႉလႅပ်ႈယူႇၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ ပေႃးလႆႈထွမ်ႇၸိူင်ႉၼႆယဝ်ႉ လီဝူၼ်ႉၼေႃႈၶႃႈ ဢမ်ႇလီဝူၼ်ႉ။ ဢေႃႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းထီႉ 21 4 လိူၼ် ပီ 2025 ၼႆႉၶႃႈၼေႃႈ။ ၸႄႈမိူင်းယၢင်းလႅင် ယွၼ်ႉသိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈမႃး ၼႂ်းမိူင်းယၢင်းလႅင် ယၢင်းၽိူၵ်ႇထႅင်ႈလႄႈ ပၢင်တိုၵ်း ၸင်ႇႁၢဝ်ႈႁႅင်းၶိုၼ်ႈမႃးၼႆယဝ်ႉ။ သဵင်ၵွင်ႈ တႃႇသဵင်ၵွင်ႈ တေႃႇသဵင်ၵွင်ႈ ၵူၼ်းတဵၵ်းၶိူင်ႈ ဢွၵ်ႇသဵင်မွင်းၵွင်ၼၼ်ႉ ၵူၼ်းယိပ်းၵွင်ႈ ဢွၵ်ႇသဵင်ၵွင်ႈၼႆၶႃႈၼေႃႈ။ တေပဵၼ်ၸိူင်ႉႁိုဝ်မႃးၼႆ ႁဝ်းႁႃးၼင်ႇၵၼ်တႄႉ ပႆႇၸၢင်ႈလၢတ်ႈၸိူင်ႉႁိုဝ်ၶႃႈ။ ၸုမ်းယၢင်းၼႆႉၵေႃႈ ပဵၼ်သိုၵ်းၶူဝ်းလၢႆးၵၼ်ၶႃႈၼႃႇ။ ၵူၺ်းၵႃႈဝႃႈ ၸုမ်းသိုၵ်းၶူဝ်းလၢႆးၼႆႉ ႁဵတ်းၸိူင်ႉႁိုဝ်ၼႆ ပေႃးႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၶၢဝ်းယၢမ်းဢၼ်ပဵၼ်တႄႉမီးတႄႉ ဢၼ်ၼႆႉၶႃႈ ဢၢႆႈလွႆၶေႃ မႃးတႅမ်ႈတၢင်ႇဝႆႉဝႃႈ မိူဝ်ႈပႆႇလၢတ်ႈၼႆႉ တူဝ်ၵဝ်ပဵၼ်ၸဝ်ႈၵႂၢမ်း ပေႃးလၢတ်ႈယဝ်ႉ ၵႂၢမ်းၶိုၼ်းပဵၼ်ၸဝ်ႈတူဝ်ၵဝ်ႇၼႆ ယႃႇလိုမ်း ဢမ်ႇႁူႉတီႈၵႂႃႇတီႈမႃး လၢမ်းလိမ်းသေလၢတ်ႈ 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 လၢမ်းၶိမ်းသေၵၢဝ်ႇၼႄၼႆႉ ၵမ်းလိုၼ်းၸၢင်ႈလႆႈၶႃႈ။